မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ တူၵ်းၶိုၼ်ႈမႅၼ်ႈ ဝၼ်းထီႉ 22 လိူၼ်ထူၼ်ႈ 8 2020 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈ၊ ၶၢဝ်းယၢမ်း 10 မူင်း 20 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽူႈမၢႆဝၢၼ်ႈ ၼႂ်းၸႄႈဝဵင်းၵူတ်ႉၶၢႆ ၵေႃႉၼိုင်ႈတၢႆ ထုၵ်ႇထိူမ်ဝႃႈ ၺႃးဝၢင်းယႃ ၼႂ်းတဝ်ႈလီႇပေႃႇ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ယွၼ်ႉၽူၼ်တူၵ်းႁၢဝ်ႈႁႅင်းလႄႈ ၼမ်ႉထူမ်ႈ ၼႂ်းၸႄႈဝဵင်းတၢင်ႉယၢၼ်း။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈ ၵူတ်ႇထတ်းၵူၼ်းမိူင်းလႄႈ လူတ်ႉထူဝ်းၵႃး ဢၼ်ၵႂႃႇမႃး ၼိူဝ်သဵၼ်ႈတၢင်းလူင် ႁၢဝ်ႈႁႅင်းလၢႆတီႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်း ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယူႇၵူႈၵေႃႉၶႃႈ။ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၽူႈမၢႆဝၢၼ်ႈ ၼႂ်းၸႄႈဝဵင်းၵူတ်ႉၶၢႆ ၵေႃႉၼိုင်ႈတၢႆ ထုၵ်ႇထိူမ်ဝႃႈ ၺႃးဝၢင်းယႃ ၼႂ်းတဝ်ႈလီႇပေႃႇ။ ၽူႈၵႄႇဝၢၼ်ႈလႄႈ ၽူႈမၢႆဝၢၼ်ႈ ၼႂ်းၸႄႈဝဵင်းၵူတ်ႉၶၢႆ မိူင်းၸိုင်ႈတႆးပွတ်းႁွင်ႇၼၼ်ႉ ၵိၼ်ၼမ်ႉလီႇပေႃႇသေ တႃႇၵေႃႉၼိုင်ႈတၢႆၵႂႃႇ တင်းဝၼ်းတင်းသူၼ်ၼႆႉၼေႃႈ ဢွၼ်ၵၼ်ထၢင်ႇထိူမ်ဝႃႈ မီးၵူၼ်းဝၢင်းယႃႈမိူဝ်ႇ ၼႂ်းတဝ်ႈလီႇပေႃႇ ဝႆႉပၼ်ၶႃၵိၼ်။ ပူၼ်ႉမႃးဢမ်ႇလၢႆဝၼ်းၼႆႉ ၸၢႆးယီႈလူႇ ပူႇၵႄႇဢွၼ်ႇ ၵႅမ်ၽူႈၵွၼ်းမူႇဝၢၼ်ႈ လႄႈ ၽူႈမၢႆၼႂ်းဝၢၼ်ႈ ၸၢႆးသၢင်ႇလူႇ ဝၢၼ်ႈၽႃ ဢိူင်ႇမိူင်းယႃႉ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ ၵိၼ်ၼမ်ႉဝၢၼ်လီႇပေႃႇသေ လူႉတၢႆ။ ၸၢႆးသၢင်ႇလူႇ ဢၼ်လႆႈၵိၼ်ၺႃးၼမ်ႉလီႇပေႃႇ မူတ်းတင်းတဝ်ႈၼၼ်ႉၼႃႇ ပဵၼ်ၵိၼ်းလိူဝ်ႁႅင်း ၵႂႃႇယူတ်းယႃတီႈႁူင်းယႃ တႃႈမိူင်းငႅၼ်း ယႃဢမ်ႇလႆႈသေ လႆႈလူႉတၢႆၵႂႃႇ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 2020 ယၢမ်းၵၢင်ၶိုၼ်း။ တူဝ်ၵႅမ်ၽူႈၵွၼ်းဝၢၼ်ႈ ႁိုဝ် ပူႇၵႄႇဢွၼ်ႇ ၸၢႆးယီႈလူႇၵေႃႈ ဝၢႆးၵိၼ်ၼမ်ႉဝၢၼ်လီႇပေႃႇယဝ်ႉ မဝ်းလူမ်ႉလိုမ်းတူဝ်ၵႂႃႇယူတ်းယႃ တၼ်းၶိုတ်းႁူႉတူဝ်ၶႅၼ်းၶိုၼ်းယဝ်ႉ ဝႃႈၼႆ။ ၸၢႆးယီႈပွႆး ပူႇၵႄႇလူင်ဝၢၼ်ႈၽႃ လၢတ်ႈဝႃႈ ၸႂ်ႈၶႃႈဢေႃႈ ၽူႈမၢႆဝၢၼ်ႈႁဝ်းၶႃႈ လႆႈလူႉတၢႆၵႂႃႇၶႃႈ။ ၼႂ်းတဝ်ႈလီႇပေႃႇၼၼ်ႉၼႃႇ မီးၵွင်ႈယႃႈမိူဝ်ႇၶႃႈ ပဵၼ်ႁွႆးမိုဝ်းၽႂ်ႁဵတ်းတႄႉ ဢမ်ႇႁူႉ။ တဝ်ႈလီႇပေႃႇၼၼ်ႉၼႃႇ တင်းမူတ်းမီးသၢမ်တဝ်ႈ မႃးတမ်းဝႆႉတီႈႁိူၼ်းၶႃႈႁဝ်းတဝ်ႈၼိုင်ႈ တီႈႁိူၼ်းပူႇၵႄႇဢွၼ်ႇ ၸၢႆးယီႈလူႇတဝ်ႈၼိုင်ႈလႄႈ ႁိူၼ်းၽူႈမၢႆ ၸၢႆးသၢင်ႇလူႇတဝ်ႈၼိုင်ႈ။ မိူၼ်ၼင်ႇတီႈႁိူၼ်းၶႃႈတႄႉ တၼ်းတူၺ်းသေ ဢမ်ႇၵိၼ်ၶႃႈ။ ဢမ်ႇတၼ်းလႆႈပဵၼ်သင် ဝႃႈၼႆ။ တဝ်ႈလီႇပေႃႇၼၼ်ႉၼႃႇ မီးဝႆႉတီႈႁိူၼ်းပူႇၵႄႇလူင် ပူႇၵႄႇဢွၼ်ႇလႄႈ ၽူႈမၢႆၼၼ်ႉၼႃႇ ၼိုင်ႈႁိူၼ်းလႂ်မီးၼိုင်ႈတဝ်ႈ တင်းမူတ်းမီးဝႆႉယူႇသၢမ်တဝ်ႈ။ တီႈၽႃႈႁူမ်ႇ တဝ်ႈလီႇပေႃႇၼၼ်ႉၼႃႇ မီးႁွႆးဢဝ်ၶဵမ်ၸီးပွင်ႇဝႆႉၵူႈတဝ်ႈသေ ဢဝ်ၶီႈတဵၼ်း ဢိုတ်းႁူမ်ႇတၢင်းၼိူဝ်မၼ်းဝႆႉ။ ၸၢႆးတိုၼ်းၶိူဝ်း ၵွၼ်းဢိူင်ႇမိူင်းယႃႉ လၢတ်ႈၼႄၼင်ႇၼႆ။ တႄႇ ပဵၼ်ၽီမိုဝ်းၽႂ်မႃးဝၢင်းယႃးၵေႃႈဢမ်ႇႁူႉ။ ပူႇၵႄႇလူင်တႄႉ ဢမ်ႇတၼ်းၵိၼ်လႄႈ ဢမ်ႇတၼ်းပဵၼ်သင်။ ပူႇၵႄႇဢွၼ်ႇတႄႉ တင်းဢိၵ်ႇၵမ်းၼိုင်ႈ မဝ်းလူမ်ႉၵႂႃႇ။ ၵူၼ်းဝၢၼ်ႈဢွၼ်ၵၼ် ၼိပ်ႇၼိပ်ႇၽၼ်ႉၽၼ်ႉပၼ်သေ ၸင်ႇႁူႉတူဝ်မႃးၶိုၼ်း။ ၽူႈမၢႆသမ်ႉ တၼ်းၵိၼ်မူတ်းတင်းတဝ်ႈ။ မၼ်းၸၢႆးၵိၼ်ယဝ်ႉသေ ဢၢင်ႈတေၵႂႃႇၽၼ်းမႆႉ။ မိူဝ်ႈၽွင်းၵႂႃႇၸွမ်းတၢင်းၼၼ်ႉ ႁူဝ်မဝ်းႁူဝ်ၶႆႈၼႆသေ ၼႅတ်ႈပွၵ်ႈမိူဝ်း။ ပိူဝ်ႈမိူဝ်းၽႅဝ်တီႈႁိူၼ်းၵေႃႈ ၼွၼ်းလူမ်ႉၵႂႃႇ ဢမ်ႇႁူႉတူဝ်။ ၵူၼ်းဝၢၼ်ႈဢွၼ်ၵၼ် ဢဝ်ၵႂႃႇသူင်ႇႁူင်းယႃ တႃႈမိူင်းငႅၼ်း။ မေႃယႃၶဝ် လၢင်ႉတွင်ႉပၼ်မၼ်းၸၢႆးသေ ႁူႉတူဝ်မႃးၵႅပ်ႉၼိုင်ႈ။ ထိုင်မႃးယၢမ်းၵၢင်ၶိုၼ်း 12 မူင်းၵေႃႈ လူႉသဵင်ႈၵႂႃႇၶႃႈဢေႃႈ။ ၸၢႆးတိုၼ်းၶိူဝ်း ၵေႃႉၸမ်ၸႂ်ၽူႈမၢႆသၢင်ႇလူဝ်ႇၼၼ်ႉ လၢတ်ႈၼႄၼင်ႇၼႆ။ ဢိင်ၼိူဝ်လွင်ႈၼႆႉ ပဵၼ်ၼမ်ႉမိုဝ်းၽႂ် ၵေႃႉလႂ်မႃးႁဵတ်းဝၢင်းဝႆႉၼႆ ဢမ်ႇပႆႇႁူႉၵေႃႉ။ ၵူၼ်းဝၢၼ်ႈၵူၼ်းသူၼ် ပႃးၸဵမ် ၸဝ်ႈၵၢၼ်ႇၸဝ်ႈၵျွင်း ဢွၵ်ႇသဵင်လဵဝ်ၵၼ်ဝႃႈ မီးၵူၼ်းဝၢင်းယႃႈမိူဝ်ႇၼႂ်းတဝ်ႈလီႇပူဝ်ႇ။ ၵဵဝ်ႇၵပ်းလွင်ႈၼႆႉ ၽူႈတွႆႇႁွၵ်ႈ ၵပ်း ၽူႈၵွၼ်းႁူင်းယႃ တႃႈမိူင်းငႅၼ်း လၢႆၵမ်းၵေႃႈ ဢမ်ႇႁပ်ႉသၢႆၾူၼ်း တႃႇတွပ်ႇလၢတ်ႈပၼ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တေလႆႈဝႃႈ ၵူၼ်းႁၢႆႉၼႆႉၼေႃႈ ၵေႃႈမႃးဝၢင်းယႃႈ ဝၢင်းယႃႈမိူဝ်ႇၼႆႉၼေႃႈ တီႈၼႂ်းဝၢၼ်ႈ ႁဵတ်းႁႂ်ႈၽူႈမၢႆလႆႈလူႉတၢႆ လႄႈ လႆႈသုမ်းဢသၢၵ်ႈသၢႆၸႂ်ၵႂႃႇၼႆႉၼေႃႈ။ ပူႇၵႄႇလူင်လႄႈ ပူႇၵႄႇဢွၼ်ႇတႄႉၵေႃႈ ဢမ်ႇပဵၼ်သင်ၼႆႉၼေႃႈ။ ၵွပ်ႈၼၼ် ဢၼ်ၼႆႉၶႃႈ ၵေႃႈတေလႆႈႁၼ်ဝႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉ မီးဝႆႉ ၵူႈလၢႆးလၢႆး ၵူႈပၢႆးပၢႆး တႃႇတေႁဵတ်းႁၢႆႉၵၼ်ၼႆႉၼေႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ လူဝ်ႇဢွၼ်ၵၼ် ၽၢင်ႉသတိဝီႇရိယဝႆႉၼမ်ၼမ်ၶႃႈ။ ႁဝ်းၶႃႈႁၼ်သင်ၼႆၵေႃႈ ဢမ်ႇလူဝ်ႇ လႃႈလီႈၵိၼ်ၵႂႃႇၵမ်းလဵဝ်ၼႆႉၼေႃႈ။ ႁဝ်းၶႃႈတူၺ်းလီလီၼႃႇ ဝႃႈမၼ်းလုၵ်ႉတီႈလႂ်မႃး ၽႂ်ပဵၼ်ၵေႃႉဢဝ်မႃးပၼ်ၼႆႉၼေႃႈ။ ယဝ်ႉၵေႃႈ မၼ်းမႃးလႆႈၸိူင်ႉႁိုဝ်ၼႆႉ ႁဝ်းၸိူင်ႉၼႆၶႃႈ။ သင်ဝႃႈႁဝ်းၶႃႈတေႁၼ်သင်ၼႆ ၵိၼ်ၵႂႃႇၵမ်းသိုဝ်ႈၼၼ်ႉၵေႃႈ တေၸၢင်ႈထူပ်းၽေးၶဵၼ် မိူၼ်ၼင်ႇၽူႈမၢႆ ၵေႃႉဢၼ်လႆႈလူႉႁၢႆတၢႆၵႂႃႇၼႆႉၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ႁၼ်သင်ၵေႃႈ ယႃႇပေၼႅတ်ႈၵိၼ်ၵႂႃႇၵမ်းသိုဝ်ႈၼႆႉၼေႃႈ။ ႁဝ်းၶႃႈတူၺ်းလီလီၼႆႉၼေႃႈ ၵွၼ်ႇႁဝ်းၶႃႈတေၵိၼ်ၼႆႉၼေႃႈ။ ၵွပ်ႈဝႃႈ ၵူၼ်းႁၵ်ႉႁဝ်းၶႃႈၵေႃႈမီး ၵူၼ်းၸင်းၵေႃႈမီးၼႆႉၼေႃႈ။ မိူၼ်ၼင်ႇပဵၼ် ပူႇၵႄႇ ပူႇၵၢင်ႉ ပူႇႁဵင် ၸိူဝ်းၼႆႉၼႆႉၼေႃႈ မီးၵူၼ်းႁၵ်ႉ ယဝ်ႉၵေႃႈ မီးၵူၼ်းၸင်းမိူၼ်ၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ တေၼမ်မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ယွၼ်ႉၾူၼ်တူၵ်းလူင်းႁႅင်း ထပ်းၵၼ်လၢႆဝၼ်းလႄႈ ႁဵတ်းႁႂ်ႈမႄႈၼမ်ႉလႆၼွင်း ၶဝ်ႈထူမ်ႈၼႂ်းဝဵင်းတၢင်ႉယၢၼ်း လၢႆပွၵ်ႉလၢႆယွမ်ႇ ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 8 2020 မိူဝ်ႈဝႃးၼႆႉ ယွၼ်ႉၾူၼ်တူၵ်းထပ်းၵၼ်လၢႆဝၼ်းလႄႈ ႁဵတ်းႁႂ်ႈမႄႈၼမ်ႉႁွင်လႆၼွင်း ၶဝ်ႈထူမ်ႈၼႂ်းဝဵင်းတၢင်ႉယၢၼ်း တႃႇလၢႆပွၵ်ႉလႄႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် ထူပ်းတၢင်းယၢပ်ႇၽိုတ်ႇ လႆႈၺႃးၽေးၼမ်ႉထူမ်ႈတင်းၼမ်သေ ၵမ်ႈၽွင်ႈ လႆႈၵႂႃႇသွၼ်ႈဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄ တီႈငဝ်းလႅင်းႁုင်ႈမႂ်ႇဝႃႈ ဢၼ်ၼမ်ႉလႆထူမ်ႈၼႆႉ ထူမ်ႈၼမ်ၶႃႈဢေႃႈ မိူၼ်ၸိူင်ႉၼင်ႇ ပွၵ်ႉ 6 ပွၵ်ႉ 1 ပွၵ်ႉ 10 ထူမ်ႈၼမ်လၢႆပွၵ်ႉဝႆႉၶႃႈဢေႃႈ။ ၶႃႈႁဝ်းၵေႃႈ ဢမ်ႇလႆႈၵႂႃႇၸွမ်းတူၺ်းၶႃႈၼႃႇၼေႃႈ။ ၵေႃႉဢၼ် တၢင်းၽူႈမီးပုၼ်ႈၽွၼ်းမၢၼ်ႈၶဝ် မိူၼ်ၸိူင်ႉၼင်ႇ ၵႅတ်ႇၶႄ ၼီႈၶဝ် မီးတၢတ်ႈလႄႈ သိုၵ်းမၢၼ်ႈၶဝ်ၸိူဝ်းၼႆႉ ၶဝ်ၵေႃႈၵႂႃႇတူၺ်း ၵႂႃႇၸွႆႈထႅမ်ၵူၼ်းမိူင်း ဢွၵ်ႇၼႂ်းပိုၼ်ႉတီႈၼမ်ႉထူမ်ႈ ဝႃႈၼႆ။ ယဝ်ႉမၼ်းၸၢႆး သိုပ်ႇလၢတ်ႈၼႄထႅင်ႈဝႃႈ ၸိူဝ်းပဵၼ် တူင်ႇဝူင်းၵူၼ်း ၸုမ်းၵူၼ်းၼုမ်ႇတႄႉၵေႃႈ ၵႂႃႇထိင်းလုမ်းလႃးတူၺ်း ၸွမ်းၼင်ႇ ၸွမ်းၼမ်ႉၼွင်သေ ၸိူဝ်းဢၼ်တီႈႁဝ်းၶႃႈယူႇပွၵ်ႉ 6 ၸိူဝ်းၼၼ်ႉၵူၺ်းၶႃႈၼႃႇ။ ၸိူဝ်းဢၼ်ဢမ်ႇဢွၵ်ႇမႃးလႆႈ ၸိူဝ်းဢၼ်ၼမ်ႉထူမ်ႈဝၢင်းႁိူၼ်းၼႃႇႁေ ဢမ်ႇလူင်းႁိူၼ်းလႆႈၸိူဝ်းၼၼ်ႉၼႃႇ ၶိုၼ်းၵႂႃႇၶဝ်ႈၸွႆႈထႅမ်ၶဝ် ဢွၵ်ႇမႃးႁေ ၶိုၼ်းၵႂႃႇဝႆႉတီႈၵျွင်းမုၼ်ၸဝ်ႈဝဵင်းလေႃး ဢၼ်ပဵၼ်ဢုၵ်ႉၵထၵေႃႈ ဢဝ်ငိုၼ်းၵွင် ဢွၵ်ႇသိုဝ်ႉၶဝ်ႈ သိုဝ်ႉၽၵ်း သိုဝ်ႉၼမ်ႉ ၸိူဝ်းၼႆႉႁေ ၸွႆႈၵၼ်လဵင်ႉ ၶဝ်ႈလီၽၵ်းဝၢၼ် ၵႂႃႇဝႃႈၼႆ။ ၸိူဝ်းပဵၼ်လုၵ်ႈဢွၼ်ႇၵူၼ်းထဝ်ႈၸိူဝ်းၼႆႉ ၵမ်ႈၽွင်ႈ မိူဝ်းသွၼ်ႈဝႆႉတီႈၵျွင်းမူတ်ႉ ၵျွင်းမူတ်ႉၶႃႈ။ လိူဝ်သေဝႃႈ ၵူၼ်းၸၢႆး ၵေႃႉပႂ်ႉႁိူၼ်းႁေ ၸိူဝ်းဢၼ်ၵိုတ်းဝႆႉၸိူဝ်းၼၼ်ႉၵေႃႈ ၶိုၼ်းဢဝ်ၶဝ်ႈၽၵ်း ၸွၵ်းၼမ်ႉၸိူဝ်းၼႆႉ ၶိုၼ်းၶဝ်ႈၵႂႃႇ ၸႅၵ်ႇလဵင်ႉၶဝ်ႁေ ႁဵတ်းၼၼ်ဢေႃႈ ဝႃႈၼႆ။ ၼမ်ႉတေၸႃႉထူမ်ႈၼႆႉ ၼႂ်းဝၼ်းထီႉ 19 ထိုင် မိူဝ်ႈဝႃးဝၼ်းထီႉ 20 ၼႆႉၼေႃႈ ဢမ်ႇၼၼ် ၼမ်ႉဢမ်ႇပႆႇယွမ်းမႃးတိုၵ်ႉ ဢေႃႈၶႃႈ ဢၼ်ၼႆႉၵေႃႈ ၼမ်ႉတိုၵ်ႉထူမ်ႈသုင်ယူႇၼႆႉၼေႃႈ ၼႂ်းၸႄႈဝဵင်းတၢင်ႉယၢၼ်းၼႆႉၼေႃႈ ၵေႃႈမီးလၢႆလၢႆပွၵ်ႉ လၢႆလၢႆဝၢၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽေးသၽႃႇဝၼႆႉၼေႃႈ ၼမ်ႉထူမ်ႈၼႂ်းမိူင်းသၼ်လွႆၸိုင်ႈတႆးၶႃႈ။ ပီၼႆႉ ႁဝ်းၶႃႈတေလႆႈႁၼ်ဝႃႈ လၢႆလၢႆဝၢၼ်ႈ လႄႈၵေႃႈ လၢႆလၢႆၸႄႈဝဵင်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ လႆႈထူပ်းၽေးသၽႃႇဝ ၼမ်ႉထူမ်ႈၼႆႉၼေႃႈ လၢႆဝၢၼ်ႈလၢႆဝဵင်းယဝ်ႉမိူၼ်ၵၼ်ၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ယိၼ်းမွင်ၸႂ်ၸွမ်းယူႇမိူၼ်ၵၼ်ၶႃႈ ၵွပ်ႈဝႃႈပဵၼ်ၽေးသၽႃႇဝၼႆႉၼေႃႈ ၵေႃႈဝႄႈလွတ်ႈဢမ်ႇလႆႈၼႆႉၼေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၸၢၵ်ႇၼႆႉမႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းမၢၼ်ႈၵူတ်ႇထတ်းၵူၼ်းမိူင်းလႄႈ လူတ်ႉၵႃးဢၼ်ၵႂႃႇမႃးၼိူဝ်သဵၼ်ႈတၢင်းလူင် ႁၢဝ်ႈႁႅင်းလၢႆတီႈ။ ၼႂ်းဝူင်ႈၼႆႉ သိုၵ်းမၢၼ်ႈၵူတ်ႇထတ်းလႄႈ လူတ်ႉၵႃးဢၼ်ၵႂႃႇမႃးၼိူဝ်သဵၼ်ႈတၢင်းလူင် ဢမ်ႇၼၼ်ၼႃႇ တင်ႈတႄႇဢဝ်ၶဝ်ႈဢွၵ်ႇဝဵင်း လၢႆလၢႆပိုၼ်ႉတီႈ ယဝ်ႉသေဢမ်ႇၵႃး မိူဝ်ႈဝႃးဝၼ်းထီႉ 20 လိူၼ် 8 2020 မိူဝ်ႈဝႃးၼႆႉၵေႃႈ တင်းတိုၵ်ႉလႆႈႁၼ်သိုၵ်းမၢၼ်ႈၼႃႇ ႁူမ်ႈတင်းပလိၵ်ႈမၢၼ်ႈ ပႂ်ႉႁႄႉၵူတ်ႇထတ်းလူတ်ႉၵႃးၵူၼ်းမိူင်း တီႈၶူဝ်ၼမ်ႉတဵင်း မၢၵ်ႇလၢင်း တၢင်းၶဝ်ႈဢွၵ်ႇဝဵင်းလၢႆးၶႃႈ ယဝ်ႉၵေႃႈ တၢင်းၼႃႈတပ်ႉ ၶလယ 64 ဝဵင်းလၢႆးၶႃႈၵေႃႈ မီးလွင်ႈပႂ်ႉၵူတ်ႇထတ်းမိူၼ်ၵၼ် ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ တႃႇၶဝ်ႈဢွၵ်ႇဝဵင်း သိုဝ်ႉၵိၼ် သိုဝ်ႉယမ်ႉတႄႉတႄႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၼႂ်းဝူင်ႈၼႆႉ ပဵၼ်ယွၼ်ႉသင်တႄႉ ဢမ်ႇႁူႉၶႃႈ လႆႈႁၼ်သိုၵ်းမၢၼ်ႈ ႁူမ်ႈၵၼ်တင်းပလိၵ်ႈမၢၼ်ႈၶဝ် ပႂ်ႉၵူတ်ႇထတ်းၵူၼ်းမိူင်းလႄႈ ၵူတ်ႇထတ်းလူတ်ႉၵႃးၶဝ်ႈဢွၵ်ႇဝဵင်း ၶႂ်ႈႁၢဝ်ႈႁႅင်းဝႆႉဢေႃႈ။ မိူဝ်ႈပူၼ်ႉမႃးတႄႉ ႁၢင်ႈၶဝ်ဢမ်ႇပေႃးၸႅတ်ႈၶႅမ်ႉတၢၼ်ႇၼႆႉ ယဝ်ႉၵေႃႈ ၶႃႈလႆႈႁူႉတႄႉ ဢမ်ႇၵႃးတီႈၶူဝ်မၢၵ်ႇလၢင်းၼႆႉၵူၺ်းဢႃႈ။ ဢၼ်ၶဝ်ၵူတ်ႇထတ်းၼႆႉ တၢင်းၼႃႈတပ်ႉ ၶလယ 64 ၽၢႆႇႁွင်ႇၼွင်မိူင်း ဢၼ်တေဢွၵ်ႇလၢႆးၶႃႈမိူင်းၵိုင် လႄႈ လၢႆလၢႆပိုၼ်ႉတီႈၵေႃႈ ၶဝ်ဢဝ်ၵျၢမ်းဝႆႉဢေႃႈ။ ဢၼ်ၶဝ်ႁဵတ်းၼႆႉ တႃႇၶဝ်ႈဝဵင်းသေ သိုဝ်ႉၵိၼ် သိုဝ်ႉယမ်ႉလႄႈ လွင်ႈဢွၵ်ႇၶၢဝ်းတၢင်းၵႂႃႇမႃးၸိူဝ်းၼႆႉ မၼ်းႁဵတ်းႁႂ်ႈႁဝ်းၶႃႈၵူၼ်းမိူင်း ထူပ်းလွင်ႈယၢပ်ႇၽိုတ်ႇတႄႉတႄႉၶႃႈ ဝႃႈၼႆ။ တင်ႈတႄႇလိူၼ်ၼႆႉမႃး တေႃႇထိုင်ယၢမ်းလဵဝ်ၼႆႉ ဢၼ်သိုၵ်းမၢၼ်ႈပႂ်ႉၵူတ်ႇထတ်းၵူၼ်းမိူင်းလႄႈ လူတ်ႉၵႃးၵူၼ်းမိူင်း ႁၢဝ်ႈႁႅင်းမႃးလၢႆပိုၼ်ႉတီႈ မိူၼ်ၼင်ႇတီႈ ၵဵတ်ႉပၢင်ၽူၼ်း ဢၼ်မီးၵႄႈၵၢင်လၢႆးၶႃႈမိူင်းၼွင် ၵဵတ်ႉၵၢင်ဝဵင်းမိူင်းၼွင် ၵဵတ်ႉတပ်ႉတၢင်းလွႆ ၵိဝ်ႇမွၵ်ႇၶၢဝ် ဢၼ်မီးၼႂ်းၵႄႈၵၢင်မိူင်းၼွင် မိူင်းသူႈ ၼမ်ႉပုၵ်း ၵႄႈၵၢင်ၵေးသီးမိူင်းယႆ ၵဵတ်ႉၵွင်လၢင်း ၵႄႈၵၢင်ဝၢၼ်ႈႁႆးမိူင်းယႆ ၵဵတ်ႉၼမ်ႉလွင်း ၵဵတ်ႉမိူင်းဢွတ်ႇ ၵဵတ်ႉၼမ်ႉလၼ်ႇ ၸဵတ်းလၵ်း ယဝ်ႉၵေႃႈ တၢင်းၶဝ်ႈဢွၵ်ႇဝဵင်းပၢင်လူင် လွႆလႅမ် ၸိူဝ်းၼႆႉလႄႈ ၸိူဝ်းဢၼ်လႆႈႁူႉၸွမ်းၵေႃႈ ယုမ်ႇယမ်ဝႃႈ တေမီးထႅင်ႈယူႇ လၢႆလၢႆတီႈ လၢႆလၢႆတၢင်း ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်တီႈၶၢဝ်ႇၶွင်ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉၼႆႉၼေႃႈ။ ၶၢဝ်ႇ တႃႇတႃႇၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈ ၵူတ်ႇထတ်းႁၢဝ်ႈႁႅင်းၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈပွတ်းၸၢၼ်း ဢမ်ႇဝႃႈပွတ်းႁွင်ႇၼႆႉၼေႃႈ။ ယၢမ်းလဵဝ် ပီႈၼွင်ႉတႆးၶႃႈ တေၵႂႃႇလႂ်မႃးလႂ်ၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇသတိၵၼ်ၼႆႉၼေႃႈ ပီႈၼွင်ႉတႆးၶႃႈ တေၵႂႃႇလႂ်မႃးလႂ်ၵေႃႈ ယႃႇလႃႈလီလီၵႂႃႇၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈထွမ်ႇၶၢဝ်ႇထွမ်ႇငၢဝ်း ႁႂ်ႈ လီငၢမ်းၼႆၼေႃႈ။ ႁဝ်းၶႃႈတေၵႂႃႇတၢင်းလႂ် တေလွတ်ႈၽေး သင်ဝႃႈဢမ်ႇလွတ်ႈၽေးၼႆၵေႃႈ ဢမ်ႇလူဝ်ႇၵႂႃႇၵၼ်ၼႆၼေႃႈ။ ၵွပ်ႈဝႃႈ ႁဝ်းၶႃႈၸၢင်ႈထူပ်းၽေးၶဵၼ်လႆႈၼႆၼေႃႈ။ ၵွပ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇမီးလွင်ႈလွတ်ႈၽေး လႄႈ ဢမ်ႇမီးလွင်ႈႁူမ်ႇလူမ်ႈၼႆၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇမႃးၵေႃႈ ပီယၢဝ်းၶၢဝ်းႁိုင်ယဝ်ႉၼႆၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵႃႈၼႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆၼေႃႈ။ ပဵၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈၸၢႆးၼုမ်ႇ ယႂ်ႇတူဝ်ႈလီငၢမ်း မႂ်ႇသုင်ၶႃႈ။